လႆႈမႃးလႄႇ လႆႈမႃးလႄႇထႅင်ႈတီႈၼိုင်ႈၼေႃႈ။ ပဵၼ်ႁိုဝ် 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 ႁဝ်းမႃးသတႃႇတီႇၼႆႉ။ ได้รู้มากขึ้นนะครับ โอเค สตั๊ดดี้ตัวเองมากขึ้น ၶိုၼ်းၼႃႇ ၸၼ်ႉႁူၵ်းၼႃႇ ၸၼ်ႉႁူၵ်း။ ဝီႇတီႇဢူဝ်ႇ ထႅင်ႈၼၼ်ႉၼႃႇ။ ဝၼ်းထိုၵ်းၼၼ်ႉၼႃႇ ဝၼ်းထိုၵ်းၵၢၼ်သတႃႇတီႇႁဝ်းမႃးၼႆႉၼၼ်ႉၼႃႇ။ ဢၼ်ၼၼ်ႉၵေႃႈ ႁဝ်းမႃးၼႆႉ လႆႈၶႂ်ႈမီးမွၵ်ႈသီႇႁႃႈတီႈၼႆႉၶႃႈၼႃႇ။ ၸႂ်ႈၽိတ်းတီႈ တင်ႈၸႂ်လႄႇ တင်ႈၸႂ်မိူဝ်းလႄႇ တင်ႈၸႂ်မိူဝ်းလႄႇ။ ဢေႃႈ ပေႃးဢမ်ႇႁဵတ်းၼႆ မၼ်းလႆႈၵႂႃႇၸႂ်လူးၼႃႇ။ တင်းၽိတ်းလႄႈ တင်းလႄႈ ပဵၼ်လဵဝ်ၵၼ်ၶႃႈ။ ဢေႃႈ။ ၵႂႃႇ ၶႂႃမိုဝ်း ၶႂႃမိုဝ်းဢႃႈ ၶႂႃမိုဝ်း။ ဢူဝ်ႇၶေႇ ႁိူဝ်ႉ ဢေႃႈ ၼႃႈဝႃႈၼႆႉ ယၢင်ႇၼၼ်ႉ ၸႂ်ႈဝႃႈ တူဝ်လိၵ်ႈ Education ၾူဝ်းၵတ်ႉ Education မီးၼႃႇ ၵမ်ႈၽၼ်း ၼႆႉ Faculty of Education ဢေႃႈ မီးၽႂ်ၵေႃႈလႃႈ ႁႅင်းဢၢပ်ႈမႂ်ႇမႂ်ႇဢေႈ။ တိုၵ်ႉမိူၼ်ၸဝ်ႈတိုၵ်ႉမႃးၸဵမ်ၵၼ်ၼႃႇ။ ႁိုဝ် ၶႂ်ႈလႆႈၶႅပ်းႁၢင်ႈဢႃႈ။ ၶျႄး ၼိုင်ႈ သွင် သၢမ် ထၢႆႇဝီႇတီႇဢူဝ်ႇ။ ဢေႃႈ ၼႆႉၼႃႇ ၵမ်းလိုၼ်းသုတ်း ႁဝ်းၵေႃႈမႃးထိုင် တေလႆႈမႃးသွပ်ႇထၢမ်ၶေႃႈမုၼ်း MEd တီႈၸၼ်ႉၸွမ်ရၢင်ႇသိတ်ႉၼႆႉၼေႃႈ။ ၸႂ်ႈၼႃႇ ၸႂ်ႈၼေႃႈ။ อาจารย์ช่วยกันด้วยไหม อาจารย์ เอาเลยครับ เอาได้เลยครับ อาจารย์ช่วย ว่าท่าน เรายังไม่รู้เลยว่าท่านมาด้วย อยากจะมาสมัครเรียนปริญญาโทใช่ไหมคะ โอเค ปริญญาโทหลักสูตรไหนคะที่สนใจ หนูนั่ง เชิญนั่งค่ะ หลักสูตรไหนคะ Bilingual Education ไหม อะไรนะ Do you speak English? Yes, we do. Oh, yeah, let's speak English then. Okay. We have three programs in Master of Education. Okay. Number one is educational administration. Educational administration. Educational. But they want people who can speak Thai. Number two is curriculum and instruction. That means those people who want to be teachers will enter this program, all right? But the focus of curriculum and instruction is you have to know how to develop curricula to teach students. And also instruction means you have to learn about various teaching techniques. All right? 2000 years later. ဢဝ်လူဝ်ႇၵူဝ်ႇလႆႈယင်းၼေႃႈ။ ႁႃႉ။ ဢေႃႈ ပဵၼ်ဝႆႉဝီႇတီႇဢူဝ်ႇ။ တေလႄႇတူၺ်းၼႆၼေႃႈ။ ဢူဝ်ႇၶေႇ ၵမ်း ၶေႃႈမုၼ်းၵမ်းသပ်းလႅင်းၼေႃႈ ဝၼ်းၼၼ်ႉၼေႃႈ။ ၶီႇလူတ်ႉပၼ်လႄႇၵမ်းၵၼ်ၼေႃႈ။ ဢူဝ်ႇၶေႇၼေႃႈ။ လႆႈငိုၼ်းၶေႃႈမုၼ်းလႆႈၼေႃႈ။ ဢူဝ်ႇၶေႇ ၵမ်းသပ်းလႅင်းဝၼ်းၼၼ်ႉ။ လဵပ်ႈလွႆးဢႃႈ။ ဢူဝ်ႇၶေႇ။ MEd ၼႆႉၼႃႇ။ MEd ၵေႃႈ ၾိတ်ႉၼႅတ်ႉၵေႃႈမီးဢႃႈၼႃႇ။ ၼႆႉၼႃႇ ၼႆႉၼႃႇ။ ၼၼ်ႉ လူဝ်ႇပၼ်ၵႃႈပၼ်ၵႄႈ ပိူၼ်ႈလုၵ်ႈႁဵၼ်းၼၼ်ႉၼေႃႈ။ ပၼ်ဢေႃႈ 30 ၵေႃႈပဵၼ်လုၵ်ႈႁဵၼ်း။ ဢေႃႈ လုၵ်ႈႁဵၼ်းၵေႃႈလႆႈပၼ်ဢေႃႈၼေႃႈ။ ၼႆႉၼႃႇ။ ဢေႃႈ။ ဢဝ်မၢၵ်ႇၼင် ဢဝ်ၼႆႉ ဢဝ်တီႈမၢၵ်ႇၼင်။ ဢဝ်ၶႃႈ။ ႁႃႉ ပႆလႄႈ။ ဢေႃႈ ၵေႃႈတၢင်းၼွၵ်ႈလႆႈ မိူၼ်ၵၼ်လႄႈ။ တၢင်းဢွင်ႇၵေႃႈမိူၼ်ၼႃႇ။ တၢင်းၸိူဝ်းၼၼ်ႉၼေႃႈ။ ၼၼ်ႉၼႆႉ။ ၸႂ်ႈၵွၼ်ႇ။ ၵႃႈတေလႆႈ ဢႅပ်ႉပလီႇၶေးသျိၼ်းၼႆႉ မၼ်းတေမီးသၢမ်ဢၼ်ၼၼ်ႉၼႃႇ။ ဢၼ်ပဵၼ်ၽၢႆႇဢိင်းၵလဵတ်ႈ။ ဝႆႉ ၼႂ်းသၢမ်ဢၼ်ၼႆႉ မၼ်းတေ ဢမ်ႇမီးတီႈၼႆႈ တေမီးသၢမ်ႁွင်ႈၵၢၼ်ၼႆၵွၼ်ႇၼႃႇ ႁဝ်းဝႃႈ။ ၶိုဝ်းၶဝ်ၵေႃႈ ႁဝ်းပႄႉလိၵ်ႈထႆးၼႆႉ မၼ်းၵေႃႈၼၼ်ႉၼႃႇ တူၺ်းၶိင်းၶႂ်ႈဝႃႈၼၼ်ႉၼႃႇ။ Education of Administration ၼႆႉၵေႃႈ Education of Administration ဢၼ်ႁႄႈ Education of Curriculum ဢၼ်ႁႄႈ Education of Bilingual ဢၼ်ဝႃႈၼၼ်ႉၼႃႇ။ Bilingual ဢၼ်ၼၼ်ႉ ဢၼ်မီးသၢမ်ဢၼ်ၶႃႈၼႃႇ။ လႄႈၵေႃႈ ပေႃးပဵၼ်ၵူၼ်းၼွၵ်ႈမိူင်းၼႆႉၶႃႈ မၼ်းၸင်ႇ ၽၢႆႇဢင်းၵိတ်ႉၼႆႉ တေႁဵတ်းလႆႈသွင်ဢၼ်ၶႃႈၼႃႇ၊ Bilingual လႄႈတင်း Curriculum တင်း Curriculum ၶႃႈ။ ပေႃးပဵၼ် Education Administration ၼႆႉ ပဵၼ်တၢင်းတႃႇ ၶဝ်တေသွၼ်ဢဝ်ပဵၼ်ၽၢႆႇထႆးၼၼ်ႉ လၢတ်ႈၵႂၢမ်းထႆးၵၼ်။ ပေႃးႁဝ်းပႄႉၽၢႆႇထႆးၵေႃႈ ႁဝ်းဢဝ်လႆႈၼၼ်ႉၼႃႇၼေႃႈ။ လႄႈ ၵႃႈႁဵတ်းၼႆႉ မိူၼ်ၵၼ်မူတ်း မိူၼ်ၵၼ်မူတ်း တင်းသၢမ်ထိူမ်ၼႆႉ မိူၼ် 160,000 160,000 မိူၼ်ၵၼ်။ ဢၼ်ၼႆႉသင် ဢၼ်ၼႆႉ သပ်ႉၸႅတ်ႉၵေႃႈ မိူၼ်ၵၼ်ထႅင်ႈၵွၼ်ႇၼႃႇ၊ သပ်ႉၸႅတ်ႉၵေႃႈ မိူၼ်ၵၼ်ထႅင်ႈၵွၼ်ႇ။ 160,000 မၢႆထိုင် ရူမ်တင်းသဵင်ႈ ထိုင်ပေႃးယဝ်ႉ။ ရူမ်တင်းသဵင်ႈ တင်းမူတ်းဢႃႈ။ ၵေႃႉၼိုင်ႈထိူမ် တူၵ်းၵႃႈႁိုဝ်။ ထိူမ်တူၵ်း 40,000။ 40,000။ ၼႂ်းၵႃႈတေလႆႈၶိုၼ်ႈသီႇထိူမ် ၵေႃႈသီႇပူၵ်ႇ သီႇ ၼႆႉ ၶုၼ်းၼႃႇ ပိူၼ်ႈႁွင်ႉ ၵႂၢမ်းတႆးၼႆႉ ပိူၼ်ႈႁွင်ႉ ပူၵ်ႇၼႃႇ ပူၵ်ႇ မဵဝ်း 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 ၸဝ်ႈၶႃႈ မဵဝ်း ၵႂၢမ်းမၢၼ်ႈၼႆႉ မဵဝ်းၼႆႉ ၵႂၢမ်းတႆး ၵေႃႈ လူပ်းၶုၼ်းႁၢၼ်ၼႃႇ ၶုၼ်းၼႃႇ။ ၶုၼ်း 4 ၶုၼ်း 4 4 ၶုၼ်း 4 ၵေႃႈ 16 16 ၼၼ်ႉၶႃႈၼေႃႈ။ 16 ၵေႃႈ 160,000။ 160,000 မိူၼ်ၼႆ ၵႃႈႁဵတ်းဢၼ်လဵဝ်ဝႆႉၶႃႈ ၵႃႈႁဵတ်း။ ၵူၺ်းၵႃႈ ပေႃးဝႃႈမီး 160,000 ၵေႃႈ ၶႂ်ႈၸၢႆႇ 160,000 ၵမ်းလဵဝ်လႆႈ လႆႈဝႃႈ။ ပေႃးမီးငိုၼ်းလႆႈဢႃႈ။ ပေႃးမီးငိုၼ်းၵေႃႈ ၸၢႆႇၵမ်းဢိတ်းဢိတ်းၵေႃႈလႆႈ ၼႆႉပဵၼ် လႆႈတႃႇသီႇပွၵ်ႈၼႆၼႃႇ။ ၵေႃႈၼႂ်းၼိုင်ႈထိူမ်ၼႆႉ တႃႇၸၢႆႇၵမ်း ၼိုင်ႈထိူမ်မီးလၢႆလိူၼ် 4 လိူၼ်ၼႃႇ။ ၼူၵႆႈထၢမ်။ မႃးၵႆႈလိုမ်းထၢမ်။ မီးလၢႆလိူၼ်ၼႃႇ။ ပရမၢၼ်း ၵႃႈမၼ်းဝႃႈလႆႈ ဝႃႈႁဵတ်း 1 ပီၼႃႇၼေႃႈ။ ၶဝ်ႁဵတ်းယဝ်ႉ 1 ပီယဝ်ႉ တႅမ်ႈတီႈသဵတ်ႈလႆႈၼႆႉ။ တႅမ်ႈပရူဝ်ႇၾႅတ်ႉသႃႇတၢင်း။ ပရူဝ်ႇၾႅတ်ႉသႃႇ ၶွင်ဝႃႈလႆႈ တင်းသီႇထိူမ်ၼႆႉ တေမီး ပရူဝ်ႇၾႅတ်ႉသႃႇထိူမ်သွင် ထိူမ်ၼိုင်ႈၼႆႉၼႃႇ ထိူမ်ၼိုင်ႈၼႆႉ ၶဝ်တႅမ်ႈမႃး ပရူဝ်ႇၾႅတ်ႉသႃႇ တႅမ်ႈပေႃးမီးယဝ်ႉ ဝႃႈတင်းလိူမ်ႈမႃးတီႈသဵတ်ႈ ပွင်ႇဝႆႉၼႃႇ တီႈၼႆႈၵေႃႈ တီႈၼႆႈ။ ဢၼ်ၼႆႉပဵၼ်ၶေႃႈမုၼ်းတႃႇ ႁဝ်းမႃးထၢမ်ႁႂ်ႈပဵၼ်တႃႇ MA ၵႄႈၼေႃႈ။ MA ပေႃး BA ပေႃး BA လူး။ BA လႆႈယူႇၼႆႉၶႃႈ ယူႇၼႆႉၶႃႈ။ BA လႆႈယူႇၼႆႉ ထၢမ်တူၺ်း လူဝ်ႇထၢမ် ၸႂ်မၢဝ်ႇႁွင်ႈၼမ်ၵူၼ်း။ BA တႃႇမႃးႁဵၼ်း BA မႂ်ႇမႂ်ႇၼၼ်ႉၶႃႈလူး တေႁဵတ်းႁိုဝ်။ ဢေႃႈ ဢေႃႈ လူဝ်ႇ လႆႈမီး ပေႃးမီး မၼ်းၸင်ႇ ပေႃးမီးဢၼ်ၼၼ်ႉၼႃႇ လူဝ်ႇလႆႈမီးယၢင်ႇ ပၢႆးပိၺ်ႇၺႃႇတႃႇ ဢႃႇယုၶဝ်တေဝႃႈ တႃႇ 12 ပီ 12 တၢၼ်းၼၼ်ႉၼႃႇ။ ၵူၺ်းၵႃႈ ပေႃးဢမ်ႇမီးၵေႃႈလႆႈယူႇ ပေႃးဢမ်ႇမီးၵေႃႈ တေလႆႈမႃးႁဵတ်းတီႈၼႆႈၶိုၼ်း တေလႆႈမႃးၶိုၼ်ႈတီႈၼႆႈၵေႃႈ ဢေႃႈ ဢၼ်ဝႃႈမိူဝ်ႈၵႆႈ မိူၼ်ၸိူင်ႉပဵၼ်မီးၽႅၼ် A B C ၼၼ်ႉၼေႃႈ။ ဢေႃႈ ပေႃးဢဝ်ဢၼ်မိူၼ်ၸိူင်ႉမိူင်းမၢၼ်ႈၼႆႉ တၢင်းသိုပ်ႇ ၽႅၼ် A B C ၼၼ်ႉ မၼ်းတေဢၼ်တႅၵ်ႈသင်ၶႃႈၵေႃႈ ဢၼ်တႅၵ်ႈၸၼ်ႉထၢၼ်ႈဢင်းၵိတ်ႉၶႃႈ။ တႅၵ်ႈၸၼ်ႉထၢၼ်ႈဢင်းၵိတ်ႉ။ ဢေႃႈ ပေႃးဝႃႈႁဝ်းမီး IS IELTS ၶႃႈၼႃႇ ႁၢမ်းထႅင်ႈ ထူဝ်ႇၽေႃႇၼႆႉ တေလႆႈမႃးတွပ်ႇတီႈၼႆႈ မၼ်းတေမီး ၸိုဝ်ႈ ပေႃးမႃးတွပ်ႇ ပေႃးမႃးၶဝ်ႈမႂ်ႇမႂ်ႇၼႆ ၸိုဝ်ႈၵေႃႈ တိုၼ်းတေလႆႈတွပ်ႇဢႃႈၼႆႉ။ ပေႃးမီးဝႆႉ တေဢမ်ႇလူဝ်ႇတွပ်ႇၶႃႈ။ ပေႃးမီးဝႆႉ IS လႄႈ ထူဝ်ႇၽေႃႇၶႃႈၼႃႇ။ ဢေႃႈ ထူဝ်ႇၽေႃႇၼႆႉ တေသုၼ် 500 လႄႈ IS သမ်ႉ တေသုၼ် 5.0။ 5.0။ ပေႃးမီးဢၼ်ၼၼ်ႉ တေဢမ်ႇလူဝ်ႇတွပ်ႇ ႁႂ်ႈၶဝ်ၶိုၼ်ႈလႆႈပီ ၶိုၼ်ႈလႆႈတႄႉ ဢဝ်မိူၼ်ၸိူင်ႉ ဢဝ်တၢင်းသိပ်းႁႄႈ ဢဝ်ဝႂ်တၢင်းသိပ်းမႃး ယဝ်ႉၵေႃႈ ဝႂ်တၢင်းသိပ်း ဝႂ်ဢၼ်ထူဝ်ႇၽေႃႇၼႆႉ ပေႃးမီးၼေႃႈ ဢဝ်မႃးၶိုၼ်ႈ။ ပေႃးမီးဝႂ်ဢွင်ႇပီၼိုင်ႈ ၶႅၼ်းလီၼႃႇ။ ပေႃးဢမ်ႇမီးလႃးလႃးၵေႃႈ ယဝ်ႉၸၼ်ႉ 10 ၵေႃႈလႆႈဝႆႉ။ ယဝ်ႉၵေႃႈ ပေႃးမႃးၵေႃႈ ပေႃးမႃး ပေႃးဢမ်ႇပႆႇမီးဢၼ်ထူဝ်ႇၽေႃႇၼၼ်ႉၵေႃႈ တေလႆႈမႃးတွပ်ႇ။ ပေႃးတွပ်ႇယဝ်ႉၵေႃႈ ပေႃးဢၼ်ၼၼ်ႉၵေႃႈ ယူႇတီႈဢင်းၵိတ်ႉၶဝ်ဝႃႈ ထိုင် ၶဝ်တေမီးဢၼ်တွပ်ႇၶဝ်ႈၼၼ်ႉၼႃႇၼေႃႈ entrance test တေမီး ၶဝ်တေတွပ်ႇ Oxford online test ၶႃႈၼႃႇ Oxford တွပ်ႇဢၼ်ၼၼ်ႉတေလႆႈ မၼ်းတေမီးဝႃႈ plan A B C ၼႆႉ ပေႃးဝႃႈဢၼ်ယၢမ်ႈသုတ်းၼႆႉ plan A ၵေႃႈ ဢၼ်ၵၢင်ၵၢင် plan B ၵေႃႈ plan C တႄႉ ပေႃးယဝ်ႉ plan C တႄႉ ၶိုၼ်ႈလႆႈလဵဝ် ၶိုၼ်ႈလႆႈ ပၢႆးဢၼ်ႁဝ်းၶႂ်ႈၶိုၼ်ႈၵမ်းလဵဝ် ပေႃး ပေႃးဢမ်ႇယဝ်ႉ ပေႃးဢမ်ႇပူၼ်ႉ ပႅလ်ႇ A B ၼႆႉ တေလႆႈၶိုၼ်ႈ တေလႆႈၶိုၼ်ႈၶွတ်ႉတီႈၶဝ် တေလႆႈၶိုၼ်ႈသွင်ၶွတ်ႉ ပေႃးပႅလ်ႇ A တႃႇပႅလ်ႇ A တေလႆႈၶိုၼ်ႈတႃႇသွင်ၶွတ်ႉ တေလႆႈၶိုၼ်ႈတႃႇသွင်ထိူမ်ၼၼ်ႉၼႃႇ။ ပေႃးပႅလ်ႇ B သမ်ႉ တေလႆႈၶိုၼ်ႈတႃႇထိူမ်။ တေလႆႈလဵၼ်ႈၼႃႇ ၼႂ်းၼိုင်ႈပႅလ်ႇ ပႅလ်ႇ A ၼႆႉ ပႅလ်ႇ A ၵေႃႈ ၼိုင်ႈထိူမ်ၵေႃႈ 4 လိူၼ် 5 လိူၼ် 4 လိူၼ်ၼႃႇ 4 လိူၼ်။ ၼိုင်ႈထိူမ်ႁဝ်းတေလႆႈၸၢႆႇၵႃႈၼၼ်ႉ ၶဝ်ဝႃႈဝႆႉ သၢမ် ထိူမ်ၼႆႉ 3,000 ယဝ်ႉ။ 3,000 ၼေႃႈ။ ဢေႃႈ 3,000 ၵႃႈၶဝ်လူး 3,000။ ၵႃႈ ၵေႃႈမၼ်းလႆႈ 60,000 ၼေႃႈ။ 60,000 50,000 ပၢႆဢေႃႈ။ ဢၼ်ၼၼ်ႉၵေႃႈ ပႅလ်ႇ A ၼႆႉ ၶဝ်ဝႃႈ တင်းသၢမ်ဢၼ်ၼႆႉ မၼ်းၵေႃႈ 9,000 ၼႆဝႃႇ 9,000 9,500 ၼႆဝႃႇၼႃႇ။ တွပ်ႇ ဢေႃႈ ၵေႃႈပီႇဢေႇၼႆႉ ဢမ်ႇလႆႈ။ ဢၼ်ၼႆႉ ပီႇဢေႇ ဢၼ်ၼႆႉပဵၼ် ၶေႃႈမုၼ်းပီႇဢေႇ ထၢမ် ၶႃႈဝႆႉ ၶေႃႈမုၼ်းပီႇဢေႇ။ ဢေႃႈ ပႅလ်ႇ A ၼႆႉ မၼ်းတေမီး သပ်ႉၸႅၵ်ႉမၼ်း ႁႃႈၶွတ်ႉၼႃႇၼႃႇ။ ႁႃႈၶွတ်ႉ မၼ်းတေမီးဝႃႈ ရၢႆႉထိင်း ဝႃႈ ရီးတိင်း ဝႃႈ လိတ်ႉသၼိင်း ဝႃႈ မၼ်းတေပဵၼ် ၾူဝ်းသၵဵလ်ၼႃႇ။ ၽိူမ်ႉၼမ်ႉၵတ်ႉဢိင်းၵလဵတ်ႈ။ ၽိူမ်ႉၼမ်ႉၵတ်ႉဢိင်းၵလဵတ်ႈ တႃႇတေပဵင်း တႃႇတေၶိုၼ်ႈလႆႈ ပီႇဢေႇ တႃႇတေၶိုၼ်ႈလႆႈ ပီႇဢေႇ တဵမ်တဵမ်ၼၼ်ႉၼႃႇ။ မၼ်းတေပဵၼ် 50,000 ဝၢတ်ႇ။ ပရမၢၼ်ႇ 50,000။ ၼိုင်ႈပၢႆးၼႆႉ သမ်ႉဢဝ်ၶရႅတ်ႉတိတ်ႉမႃးၼႆၼေႃႈ။ ဢဝ်ၶရႅတ်ႉတိတ်ႉမႃး မၼ်းသမ်ႉလႆႈၶရႅတ်ႉတိတ်ႉၶႃႈၼႃႇ။ ၾရီးၵႅင်ႈၵေႃႈ လႆႈၶရႅတ်ႉတိတ်ႉၶႃႈၼႃႇ။ ယဝ်ႉၵေႃႈ ၼႂ်းၼိုင်ႈထိူမ်မၼ်းႁဵၼ်းလၢႆလိူၼ်။ ၼိုင်ႈထိူမ်ႁဵၼ်း 4 လိူၼ်။ ဢေႃႈ ၵူႈတီႈၵေႃႈၼေႃႈ။ 4 လိူၼ် မိူၼ်ၵၼ်ၼႃႇ တင်းႁဝ်းႁဵၼ်းၵေႃႈ 4 တႄႇ ပေႃးဝႃႈ တေႃႈလဵဝ်ၶႃႈမႃးၶိုၼ်ႈ မၼ်းတႄႇတီႈလိူၼ်ၸူႇလၢႆႇၶႃႈၼႃႇ။ ဢေႃႈ ၸၼ်ႇဝႃႇရီႇ ၸၼ်ႇဝႃႇရီႇ လိူၼ်ထူၼ်ႈ 1 တေႃႇထိုင်လိူၼ်ထူၼ်ႈ 5 ၼၼ်ႉၼႃႇ။ လိူၼ်ထူၼ်ႈ 5 ဝၼ်းထီႉ 7 ၼႆႉသဵင်ႈဢႃႈ ၵေႃႈၶဝ်တႄႇလိူၼ်ထူၼ်ႈ 1 ဝၼ်းထီႉ 7 ၼႃႇ ၵေႃႈ 4 လိူၼ်။ ၸႂ်ႈၶဝ်ၼႆႉၵႃႈ လိူၼ်ထူၼ်ႈ ၸၼ်ႇဝႃႇရီႇၵမ်းလဵဝ်ဢႃႈ။ လိူၼ်ထူၼ်ႈ 1 ဢႃႈ လိူၼ်ထူၼ်ႈ 1 ၸၼ်ႇဝႃႇရီႇ။ ဢဝ် ၸႂ်ႈၶဝ်ၼႆႉဢႃႈ။ ပဵၼ် သႅၵ်ႉၵၢၼ်ႉ သႅမ်ႇမႅတ်ႉသတႃႇၶႃႈၼႃႇ။ ဢေႃႈ။ ပေႃး ၾိူတ်ႉသႅမ်ႇမႅတ်ႉသတႃႇ တႄႇတီႈမိူၼ်ၸိူင်ႉ ၸၢင်ႈဝႃႈမႃးၵႆႈ ၸဵမ်တီႈ ဢေႃးၵၢတ်ႉ။ ဢေႃးၵၢတ်ႉ ၼၼ်ႉလႄႈ။ ဢေႃးၵၢတ်ႉ တေႃႇထိုင်လိူၼ်တီႇသႅမ်ႇပႃႇ ဢေႃးၵၢတ်ႉ သႅပ်ႉထႅမ်ႇပႃႇ ဢွၵ်ႇထူဝ်ႇပႃႇ ၼူဝ်ႇဝႅမ်ႇပႃႇ တီႇသႅမ်ႇပႃႇ။ ၵႃႈႁဵၼ်းၼႆႉၵေႃႈ ၼိုင်ႈပီၼႆႉ တူၵ်းမွၵ်ႈ လူမ်လူမ်ဝႃႈတႄႉလူး တီႈမွၵ်ႈသဵင်ႈမွၵ်ႈလႄႈ။ ၵႃႈႁဵၼ်းၼႆႉ ၼပ်ႉဝႆႉ မီးတီႈႁဝ်းဢဝ်ပၢႆးၼမ် ပေႃးဢဝ်ၵၢင်ၵၢင် မိူၼ်ၼင်ႇ ပေႃးယၢပ်ႇပေႃးငၢႆႈတႄႉ 500 500 ၵေႃႈ တူၵ်းမွၵ်ႈ 56,000 70,000 56,000 60,000 ၼႃႇ ပႆႇဝႃႈ 60,000 ငၢႆႈၼႃႇ။ 60,000 သွင်ထိူမ်ၵေႃႈပဵၼ် 160,000 ဢေႃႈ 120,000 120,000 လႄႈ ၵႃႈယူႇၵႃႈၵိၼ်သင်သင် ၼိုင်ႈလိူၼ် 10,000 ၵေႃႈ ဢဝ် ၼိုင်ႈလိူၼ် 10,000 ၵေႃႈ 5 လိူၼ်ၵေႃႈ 1 ပီၵေႃႈ 10 လိူၼ်ၶႃႈၼႃႇ။ ဝႃႈ 10 လိူၼ်ၼၼ်ႉ ၵဵင်ႇတေၵိုတ်းၶႃႈ။ 10 လိူၼ်ၵေႃႈ 100,000 ၶႃႈၼႃႇ။ 100,000 လႄႈ 120,000 ၵေႃႈ 200,000 220,000 ၶႃႈ။ 220,000။ ဢေႃႈၶႃႈ။ တႃႇပီဢႃႈ။ တေႃႇပီ။ တေႃႇပီ ၼႆႉပဵၼ်ၵႃႈႁဵၼ်းလႄႈ ၵႃႈယူႇၵႃႈၵိၼ်ၼႆႉၼႃႇ။ ပႃးၵႃႈၸႂ်ႉၸၢႆႇ ၼႂ်းၵႄႈမၼ်း ၵႃႈၶူဝ်း ၵႃႈလိၼ် ၵႃႈဢၼ်ၼၼ်ႉဢၼ်ၼႆႉ ဢၼ်ၼၼ်ႉ ၵႃႈဢွၵ်ႇတၢင်းဝႃႈ တေမီးထရိပ်ႉ ၵႃႈ တေမီးထရိပ်ႉ ပေႃးဢီႈသင် ပေႃးမီးၵိတ်ႉၸၵမ်ႇ ထရိပ်ႉ ယၢင်ႇၸိူဝ်းၼႆႉ ႁဝ်းလႆႈၸၢႆႇၵၼ်ၵူၺ်းဢႃႈ။ ၸၢႆႇၵူၺ်းဢႃႈ။ ၵေႃႈ ႁဝ်းဢမ်ႇၸႂ်ႈ သၵေႃးလႃးသျိပ်ႉဢႃႈ၊ သၵေႃးလႃးသျိပ်ႉ လႆႈပိူၼ်ႈၸၢႆႇဝႆႉၵွၼ်ႇ။ ပေႃးပဵၼ် ပေႃး လူတ်ႉသဵင်တိမ်ႇလႆႈၼႆႉ ပေႃးဝႃႈ လၢတ်ႈၶဝ်ႈၶဝ်ႈ ဢဝ်ႁူႉၽူႈၵမ်းလဵဝ်ၵေႃႈ ပရမၢၼ်း 200,000 တေႃႇပီ။ 200,000 ပေႃးၶႃႈလူး။ 200,000 ပေႃးဢႃႈ။ 200,000 ပေႃးၶႃႈလူး။ 220,000 ဢႃႈ။ 220,000 ၼႆႉ ပီႇဢေႇသုတ်း ပီႇဢေႇသုတ်းၶႃႈၼႃႈ ပေႃး ဢမ်ႇလႆႈသၵေႃးလႃးသျိပ်ႉ ဢၼ်ၼႆႉ ႁဝ်းၸၢႆႇ ဢဝ်ငိုၼ်းႁဝ်းၸၢႆႇတဵမ်တဵမ် ၶႃႈၼႃႈ 220,000။ ပေႃးႁဝ်းပဵၼ်ၵူၼ်းပႅင်းၵိၼ်ပႅင်းၸၢႆႇတႄႉၵေႃႈ တေလႆႈပေႃး 200,000 ၼႆႉ တေလႆႈပေႃး ပေႃး 200,000 ၼႆႉ တေလႆႈပေႃး တေလႆႈပေႃး ၵေႃႈ ၼႂ်းၵႄႈသင်သင်ၼႆႉၵေႃႈ ပေႃးဝႃႈ ပေႃးမေႃၸၢႆႇသင်သင် ပေႃးမေႃၽိမ်းၼႆၵေႃႈ တေႃႇထိုင် 220,000 တေႃႇထိုင် 250,000 မၼ်းၵေႃႈ 200,000 လိူဝ်ၼၼ်ႉၵေႃႈ ၸၢင်ႈပဵၼ်လႆႈၼႃႇ။ ဢၼ်ၼႆႉပဵၼ် ဢၼ်ၵႃႈ မၼ်းယူႇတီႈႁဝ်း ဢၼ်ႁူင်းႁဵၼ်းတီႈၼႆႈသမ်ႉ ၶဝ်ပၼ် ၸၼ်ႉၸွမ်တီႈၼႆႈသမ်ႉ ၶဝ်ပၼ် သၵေႃးလႃးသျိပ်ႉ ဝႃႈၵၼ်ၼႃႇ။ သၵေႃးလႃးသျိပ်ႉ ၶဝ်ပၼ်ၼိုင်ႈၶိုင်ႈ ၵႃႈႁဵၼ်း လူတ်းၵႂႃႇၼိုင်ႈၶိုင်ႈၼၼ်ႉၼႃႇ။ ပေႃးမိူၼ်ၸိူင်ႉတေႃႈလဵဝ် ၶႃႈသဵင်ႈၼိုင်ႈပီ ၵႃႈႁဵၼ်းၼႆႉ 120,000 ၼႆၵေႃႈ ပေႃးလူတ်းၼိုင်ႈၶိုင်ႈၵေႃႈ ပဵၼ် 60,000။ 60,000။ 60,000။ မၼ်းမီးၶၢဝ်းယၢမ်းတၢင်ႇ ၶၢဝ်းယၢမ်းလဝ်ႈမၼ်း ၶၢဝ်းယၢမ်းတၢင်ႇမၼ်း။ တီႈလႂ်ၵူႈၵေႃႉဢႃႈ ပေႃးတၢင်ႇ ၵေႃႈ ၵမ်ႈၼမ်တႄႉၵေႃႈလႆႈ မီးတီႈႁဝ်းမီးဝႆႉ တွၵ်ႉၶျူႇမႅၼ်ႉ မီးၶိုၼ်ႈလိၵ်ႈၶိုၼ်ႈလၢႆးႁဝ်း တဵမ်ထူၼ်ႈၼၼ်ႉၼႃႇ။ ႁဝ်းမီးဝႆႉ ထူဝ်ႇပေႃႇႁဝ်းတဵမ်ဝႆႉဢႃႈ ၵေႃႈ မီးဝႆႉလိၵ်ႈ ၵမ်ႈၽႅၼ် သင်သင် လိၵ်ႈ ဢွင်ႇၸၼ်ႉ 10 ၼႆႉၼႃႇ။ လုၵ်ႉၵေႃႈ တီႈၵႃႈၸၢႆႇ ဢၼ်ၵႃႈႁဵၼ်းတဵမ်တဵမ်မၼ်း ပေႃးႁဝ်းတၢင်ႇဢၼ် သၵေႃးသျိပ်ႉ တူဝ်ၼႆႉလႆႈၵေႃႈ ပွင်ႇဝႃႈ လူတ်းလႆႈၶိုင်ႈၼိုင်ႈ။ ဢေႃႈ လူတ်းလႆႈၼိုင်ႈၶိုင်ႈ။ သၵေႃးသျိပ်ႉၼႆႉ မၼ်းပဵၼ် လမ်းၼပ်ႉပီလႂ်ပီၼၼ်ႉၵူၺ်း မၼ်းၵေႃႈ ပေႃးတၢင်ႇ တေႃႇယဝ်ႉ တေႃႇယဝ်ႉ တေႃႇယဝ်ႉၶႃႈ။ ၵူၺ်းၵႃႈ ပေႃးဝႃႈႁဝ်းမႃးၶိုၼ်ႈယဝ်ႉ မၼ်းၸင်ႇၶႃႈ တေႃႈလဵဝ် ပေႃး မႃး တၢင်ႇတႆးၵမ်းၵေႃႈ ထိုင်ပေႃးယဝ်ႉၼေႃႈ။ ပေႃးမႃးၶိုၼ်ႈယဝ်ႉၼႆဝႃႈ ၵူၺ်းၵႃႈ ပေႃးမိူၼ်ၸိူင်ႉၶႃႈ ပေႃးမႃးၶိုၼ်ႈယဝ်ႉၼႆ ၶႂ်ႈတၢင်ႇ သၵေႃးလႃးသျိပ်ႉ ၼၼ်ႉလႄႈၶႃႈ။ ၵွၼ်ႇပႆႇမႃးၼၼ်ႉ တေလႆႈတၢင်ႇဝႆႉတၢင်း။ ဢေႃႈ တေလႆႈတၢင်ႇဝႆႉ တေႃႈလဵဝ်ၶႃႈ ၶႂ်ႈတၢင်ႇ သၵေႃးလႃးသျိပ်ႉ ၼၼ်ႉလႄႈၶႃႈ။ လႄႈၼေႃႈ။ လႄႈၶႃႈ။ မိူဝ်ႈလဵဝ်ၼႆႉၵေႃႈ လႆႈၸၢႆႇတဵမ်ဝႆႉ။ ဢဝ်လႆႈၸၢႆႇတဵမ်ဝႆႉ တေႃႇထိုင်သုတ်းဢေႃႈ။ 200,000 250,000 တေႃႇ ၶိုၼ်ႈယဝ်ႉ ပီၼိုင်ႈဢႃႈ ပီသွင် ၵေႃႈလႆႈတၢင်ႇၵေႃႈ ၵိူပ်ႇလၢၼ်ႉ လႆႈဢႃႈ။ လႆႈၼႃႇ။ တႄႇ ၸဵမ်မိူဝ်ႈႁဝ်းပႆႇမႃးၼၼ်ႉၼႃႇ ၸဵမ်မိူဝ်ႈႁဝ်းပႆႇမႃး ၸဵမ်မိူဝ်ႈႁဝ်းဢၢၼ်းဝႃႈ တေၶိုၼ်ႈၸၼ်ႉၸွမ်မႃးၼၼ်ႉၼႃႇ ႁဝ်းတေလႆႈတၢင်ႇ သၵေႃးလႃးသျိပ်ႉၼေႃႈ။ ဢေႃႈ တၢင်ႇ သၵေႃးလႃးသျိပ်ႉ ၸၼ်ႉၸွမ်ၶဝ်ပၼ်ၼၼ်ႉၼႃႇ ၼႆႉ သၵေႃးလႃးသျိပ်ႉ ဢၼ်ၼၼ်ႉၼႆႉၼႃႇ မၼ်းၵေႃႈမီး တေမီးၶၢဝ်းယၢမ်းမၼ်းၼႃႇ သၵေႃးလႃးသျိပ်ႉ ၶၢဝ်းယၢမ်း ၶၢဝ်းယၢမ်း မွၵ်ႈလိူၼ်ၼူဝ်ႇဝႅမ်ႇပႃႇ တီႇသႅမ်ႇပႃႇ ၸိူင်ႉၼၼ်ၶႃႈၼႃႇ။ တၢင်ႇ ယဝ်ႉထႅင်ႈ ၵေႃႈတၢင်ႇဝႆႉတၢင်းဢၼ်ၼႆႉ ပေႃးမႃးၼႆၵေႃႈ မႃးသႂ်ႇၶိူင်ႈၼႆႉၼႃႇ။ သမ်ႉလူဝ်ႇလႆႈႁူႉလိင်ႉၵွၼ်ႇၼႃႇ တီႈၶဝ်တၢင်ႇၵၼ်လႆႈၼႃႇ။ ဢေႃႈ ၶဝ်ႈၵၼ်ၼႂ်း ၼႂ်းဝႅပ်ႉသၢႆႉၶဝ် ဝႅပ်ႉသၢႆႉၶဝ် မၼ်းတေမီးဝႃႈ သၵေႃးလႃးသျိပ်ႉၼႆ တွၼ်ႈတႃႇလုၵ်ႈႁဵၼ်း BA MA ၼၼ်ႉမီး။ www. ရၢင်းသိတ်ႉၼႆႉၵေႃႈ ရၢင်းသိတ်ႉ ယူႇၼီႇဝႃႇသီႇတီႇၼႆႉၵေႃႈ ၶဝ်ႈၵႂႃႇၵေႃႈ မၼ်းတေမီးဝႃႈ rangsit.org ၼႆႉၼႃႇ။ ပေႃးၶဝ်ႈၵႂႃႇထႅင်ႈၼႆႉၵေႃႈ ၼဵၵ်းၼႂ်း သၵေႃးလႃးသျိပ်ႉၼႆႉ ပေႃးလႆႈ သၵေႃးလႃးသျိပ်ႉသမ်ႉ တေလႆႈႁဵတ်းၵၢၼ်တူင်ႉၼိုင် တွၼ်ႈတႃႇၶိုၼ်းတႅၼ်းၶိုၼ်း ဢၼ် သၵေႃးလႃးသျိပ်ႉၼၼ်ႉၼႃႇ မိူဝ်ႈမႃးႁဵတ်းၼၼ်ႉ ၶဝ်တေမီးပၼ် ဢႅၵ်ႉတီႇဝီႇတီႇ တေမီးၵၢၼ်တူင်ႉၼိုင် ၶဝ်တေမီးသျိၼ်း ၶဝ်တေမီး မီးသျိၼ်းပၼ်ဝႆႉဢႃႈ။ ၶဝ်တေလႆႈၸွႆႈ ၸဝ်ႈဝႃႈ တေလႆႈတဵမ်လၢႆၸူဝ်ႈမူင်း လၢႆၸူဝ်ႈမူင်းၼႆႉ မီးဝႆႉ သၵေႃးလႃးသျိပ်ႉဢဝ် တူဝ်ယၢင်ႇ 48 ၸူဝ်ႈမူင်းၼႆႉၵေႃႈ တေလႆႈတဵမ် ၸိူင်ႉႁဝ်းၵႂႃႇၸွႆႈၵၢၼ်တူင်ႉၼိုင် ၼႂ်းၵျွင်း ၼႂ်းႁူင်းႁဵၼ်းသင်သင် ႁဝ်းတေမီးဝႆႉ ႁဵတ်းၸတ်းငၢၼ်း ၸတ်းႁဵတ်းၵၢၼ်တီႇပႄႉၶႃႈ ႁဵတ်းပွႆးသင်သင် ဢဝ်ၵေႃႈၵႂႃႇ ႁဝ်းတေလႆႈ သၵေႃးလႃးသျိပ်ႉဢဝ် ၵႂႃႇတူၺ်းလၢႆလၢႆ ၵႂႃႇတူၺ်းႁဵတ်းၵူၼ်းပၼ်ႁႅင်းၵေႃႈ ၵႂႃႇပၼ် သၵေႃးလႃးသျိပ်ႉဢဝ်ဢႃႈ။ ဢေႃႈ ၵေႃႈလႆႈၶဝ်ႈႁူမ်ႈၼႆႉၼႃႇ။ ယဝ်ႉၵေႃႈ ပေႃး သၵေႃးလႃးသျိပ်ႉၼၼ်ႉ ၶဝ်မူတ်းတတ်းပႅတ်ႈဢၼ် တႄႉၶႃႈ ပေႃးဝႃႈႁဝ်း ၵရဵတ်ႇႁဝ်း ပေႃးဝႃႈမၼ်းမီး GPA ႁဝ်း လႆႈ 2.0 3.0 ပေႃးၵႃႈႁိုဝ်လူင်းတႂ်ႈၵွၼ်ႇ ၶႃႈ မူတ်းၼႆႉ ဢၼ်ပဵၼ် 2.0 လူင်းတႂ်ႈ ႁႂ်ႈ 3.0 လူင်းတႂ်ႈၶႃႈ မူတ်းၼႃႇ။ 2.0 3.0 ၼႆႉ ၶႃႈ ပဵၼ် 3.0 လူင်းတႂ်ႈၵေႃႈ ပေႃးမဵဝ်းၼၼ်ႉ ၶဝ်လႆႈတတ်းပႅတ်ႈယဝ်ႉ။ ဢေႃႈ မိူၼ်ၸိူင်ႉၵရဵတ်ႇႁဝ်း တရွပ်ႉလူင်းမႃးၼႆႉ ၶဝ်ၸၢင်ႈ တတ်း ၵၢၼ်ႁဵၼ်းႁဝ်းၼႆႉ ႁဝ်းဢမ်ႇၶတ်းၸႂ်ၼၼ်ႉၼႃႇ။ ၶႃႈ ပွင်ႇဝႃႈၼၼ်ၼႃႇ ၶဝ်လႆႈတတ်းပႅတ်ႈ သၵေႃးလႃးသျိပ်ႉ ၵေႃႈပေႃးတွၼ်ႈတႃႇငိုၼ်း ပေႃးဢဝ်ငိုၼ်း တူဝ်ၵဝ်ႇမႃးၵူၺ်းတႄႉၵေႃႈ တတ်းဢဝ်ၼႆႉ လဵဝ်ၵၼ်ၼၼ်ႉလႄႈ။ ဝႆႉဝႃႈႁဝ်းၶိုၼ်ႈပီသၢမ်မႃးလႄႈၼေႃႈ ဝႆႉၵႃႈၵိၼ်ဢဝ်လူင်း ပေႃးလႆႈတွပ်ႇဝႃႈ ပီသီႇၼႆႉ ၶဝ် သိပ်းပၼ် ၶဝ်သိပ်းပၼ်ၼေႃႈ။ ႁဝ်းတေလႆႈတဵမ် ႁဝ်းတေလႆႈပၼ် ၵႃႈထိူမ်တဵမ်တဵမ်ၼႃႇ။ ၶဝ်တတ်းပႅတ်ႈ သၵေႃးလႃးသျိပ်ႉ ဝႃႈၼၼ်ၼႃႇ။ ပွင်ႇဝႃႈ တတ်းၶိုၼ်းတင်းဝၼ်းၼႃႇ။ ၸႂ်ႈၶႃႈ။ တတ်း ဢေႃႈ တတ်းၼႂ်းပီၼၼ်ႉၼႆႉ ပီၼၼ်ႉၵႂႃႇ။ ဢေႃႈ ယူႇဝႃႈလႆႈၸၢႆႇၶိုၼ်းတၢင်းလင်ၼႆႉ ဢမ်ႇၸႂ်ႈၶႃႈ။ ၸႂ်ႈၶႃႈ။ ၸၢႆႇၶိုၼ်းတၢင်းလင် ဝႃႈလႆႈထူၼ်ႈၼေႃႈ။ တုၵ်ႉၶႃႈ။ မႃးၸူးလႃႈ ဢွၵ်ႇဝႆႉထႅဝ် ဢွၵ်ႇဝႆႉထႅဝ် လႃႈဢွၵ်ႇၵႂႃႇႁႃထႅင်ႈ သၵေႃးလႃးသျိပ်ႉ ၵၢင် ၵမ်ႈၼမ်တႄႉ ၵမ်ႈၼမ်တႄႉ လုၵ်ႈႁဵၼ်းဢၼ်မႃးတီႈၼႆႈ ၶဝ်တေဢဝ် သၵေႃးလႃးသျိပ်ႉ တီႈ ၶွတ်ႉသ်ပႅၵ်ႉ ပႆမႃး ယဝ်ႉတင်း ၶျၢႆးတရိမ်း ၶႃႈၼႆႉၼႃႇ။ ၶဝ်လႆႈတီႈၼၼ်ႈမႃး ၵေႃႈမႃးၶိုၼ်ႈ မိူၼ်ၸိူင်ႉတၢင်ႇၸၢဝ်းၶိူဝ်းၶႃႈၼႃႇ။ ၼႂ်းမိူင်းမၢၼ်ႈ ၼႂ်းယၢင်းလႅင် ယၢင်းၽိူၵ်ႇၶဝ် ၶျၢင်းၶဝ် ၸိူဝ်းၼၼ်ႉ ၶၢင်ၶဝ် ၵေႃႈလႆႈတီႈ မၢင်ၵေႃႉတေဢဝ်မႃးတီႈၸုမ်း ယူႇတီႈၸုမ်းၼႆႉမႃး မၢင်ၵေႃႉၵေႃႈလႆႈမႃးတီႈ သၵေႃးလႃးသျိပ်ႉ သေ ၸုမ်းၸုမ်းၼႆႉမႃး။ ၶျၢႆးတရိမ်းၼႆႉ ၶဝ်လိူၵ်ႈပၼ် သပ်ႉၵျႅၵ်ႉ မႃးဢမ်ႇၸႂ်ႈၶႃႈ။ ၸဝ်ႈဢႃႈ လိူၵ်ႈပၼ် သပ်ႉၵျႅၵ်ႉ ယဝ်ႉထႅင်ႈ လိူၵ်ႈပၼ်ၸၼ်ႉၸွမ်ထႅင်ႈ။ ပေႃး PB ၵေႃႈလိူၵ်ႈဢႃႈ ၵူၺ်းၵႃႈ ၶဝ်ဢမ်ႇလိူၵ်ႈၸၼ်ႉၸွမ်ပၼ်။ လႆႈ။ ၶဝ်လိူၵ်ႈပၢႆးမၼ်းၼေႃႈ။ လိူၵ်ႈပၢႆး ၶဝ်တေပၼ်ၼႂ်းႁူဝ်ၶေႃႈ ၶွမ်ႇမိဝ်ႇၼီႇၶေးသျိၼ်းၼႃႇ ၼၼ်ႉၵေႃႈ ၶွမ်ႇမိဝ်ႇၼီႇၶေးသျိၼ်းၼႆႉ တႃႇလၢႆၵေႃႉ ၼႂ်း ၽေႃႇလီႇတိၵ်ႉၼႆႉ တႃႇလၢႆၵေႃႉ ၼႂ်း သူဝ်ႇသျႄႇသၢႆႉၼႆႉ တႃႇလၢႆၵေႃႉ မီးဝႆႉ။ လႄႈၵေႃႈ ၸၼ်ႉၸွမ်မၼ်းတႄႉ မီးတီႈႁဝ်းလိူၵ်ႈဢဝ်။ လႆႈလိူၵ်ႈၵမ်းလဵဝ်ၼေႃႈ ၸၼ်ႉၸွမ်ၵေႃႈၼၼ်ႉ။ ၶွမ်ႇမိဝ်ႇၼီႇၶေးသျိၼ်းၼႆႉ တၢင်ႇ ႁဝ်းလိူၵ်ႈဢဝ် ၼၼ်ႉ ႁၢမ်ႈလူတ်ႇၼမ်ၼႃႇ မီးၸၢင်ႈသႂ်ႇၶေႃႈမုၼ်း ယဝ်ႉထႅင်ႈ သႂ်ႇလူၺ်ႈ ပေႃးမႃးႁဵၼ်းဢဝ်ၼႆ သၵေႃးလႃးသျိပ်ႉၼၼ်ႉ ပိူၼ်ႈပၼ်တဵမ်ထူၼ်ႈၼၼ်ႉ ၾူးသၵေႃးလႃးသျိပ်ႉၼႆႉ တေလႆႈမၼ်းပေႃးၶႃႈၼႃႇ မႃးတီႈၼႆႈ ၵမ်ႈၼမ်ၵွင်ၵႃႈၸႂ်ႉၸၢႆႇမၼ်းၵၢင်ႈၼေႃႈ ၵေႃႈၵမ်ႈၼမ်ၼႆႉလႆႈ ပေႃးဝႃႈၸိူဝ်းဢၼ်မီးၵွင်ပဵၼ်လႆႈၵေႃႈ ဢဝ်မႃးတီႈႁိူၼ်း ၵူၼ်းၸၢင်ႈပဵၼ်လႆႈၵေႃႈ ၵူႈငိုၼ်းၼႃႇ ၵူႈငိုၼ်း သတူႇတႅၼ်ႉလူင်း တီႈ တီႈသူဝ်ႇမီႇယႃႇ ဢၼ်ထႅင်ႈ ဢေႃႈ မီးထႅင်ႈ သူဝ်ႇမီႇယႃႇၼႆႉ ပဵၼ်ၶွင်မိူင်းထႆး ၶွင်မိူင်းမၢၼ်ႈၼႃႇ။ သူဝ်ႇမီႇယႃႇၼႆႉ မၼ်းပဵၼ်ၵုမ်ႇမိူင်း ၵေႃႈ ၵေႃႈ မၼ်းပၼ်ၼႂ်းဢေးသျႃးၶႃႈၼႆႉ။ ဢေႃႈ ပၼ်ၼႂ်းဢေးသျႃးၶႃႈၼႆႉ တႆး သဝ်ႉဢီးသ် ဢေးသျႃး ၵေႃႈ ယၢင်ႇၵုင်ႇၼႃႇ ယၢင်ႇၵုင်ႇ ၵေႃႈ မၼ်း လႆႈ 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 ဢူဝ်ႈ ၵမ်ႈၼမ်လႆႈလႄႈၼေႃႈ ပေႃးဝႃႈႁဝ်းမီးလွင်ႈတၢင်း ဢၼ်ၵုမ်ႇထူၼ်ႈၼႆႉၵေႃႈ တၢင်ႇတီႈၶဝ်လႆႈ ၵမ်ႈၼမ်လႆႈလႄႈ။ ၵူၺ်းၵႃႈ ႁဝ်းသမ်ႉႁိုဝ် တေလႆႈႁဵတ်းသင်တႅၼ်းၶဝ်ၶိုၼ်းၼၼ်ႉၼႃႇ ၵေႃႈၶိုၼ်း လႄႈ တႅၼ်းငိုၼ်းၼႆႉၶႃႈ။ တႅၼ်းငိုၼ်းၼၼ်ႉ တႅၼ်းငိုၼ်း လႆႈ ပီၼႆႉၶႃႈ မၼ်းတေ မၼ်း ၼႃႇ မၵ်းယူႇၶႃႈ ၵေႃႈၶၢတ်ႇၶႃႈ။ ၸွင်ႇတေမီး ႁဝ်းဝႃႈ ဝူင်းၼၼ်ႉ ၶိုင်ဢိတ်းၵေႃႈ မၼ်းမီးတင်းၶီႈၶိုၼ်ႈ ၶိုၼ်ႈၼၼ်ႉ ၸိူင်ႉၼၼ်ထႅင်ႈ။ မီးဢေႃႈ။ မီး ၶီႈမၼ်း ၵေႃႈ ၵေႃႈမၼ်းယူႇတီႈႁဝ်းတေၸႂ်ႉၸၢႆႇတီႈလႂ် ပေႃးႁဝ်းယွၼ်းငိုၼ်း ႁဝ်းယွၼ်းတႃႇၵႃႈႁဵၼ်း ႁဝ်းဢမ်ႇမီးၵႃႈႁဵၼ်း လွင်ႈၵႃႈႁဵၼ်း တေႃႈလဵဝ်ၼႆႉ 120,000 ၼႆႉၼႃႇ ႁဝ်းဢမ်ႇမီးၵႃႈႁဵၼ်း ပေႃးတၢင်ႇၵႃႈႁဵၼ်းၼႆတႄႉ ဢၼ်ၼၼ်ႉတႄႉ ဢမ်ႇမီးၶီႈ တေသေၵႃႈႁဵၼ်း ၵေႃႈ ပေႃးတေႃႈမဵဝ်း ႁဝ်းၶႂ်ႈသိုဝ်ႉ ပေႃးၶွင်ၵႃႈၸႂ်ႉ ငိုၼ်းႁဝ်းဢမ်ႇပေႃးၶႃႈ ၼၼ်ႉၼၼ်ႉၼႆႉ မၼ်းတေမီးၶီႈမၼ်းဢိတ်းဢိတ်း ဢိတ်းဢိတ်းၵူၺ်းၶႃႈၼႃႇ။ ၵေႃႈ ပေႃးဝႃႈႁဝ်းယဝ်ႉႁဵၼ်းယဝ်ႉ ႁဝ်းလႆႈၵၢၼ်မႃး လႆႈတႅၼ်းၶိုၼ်းႁႂ်ႈၼၼ်ႉၵေႃႈလႆႈ လႆႈတႅၼ်းၶိုၼ်း 1 လိူၼ်ၼႆႉ 20% ဢၼ်ၼႂ်းၵၢၼ် ၼႂ်းဢၼ်ငိုၼ်းလိူၼ်ႁဝ်းလႆႈငၢမ်း မၼ်းၵေႃႈ ႁဝ်းတႅၼ်းၵႂႃႇၸွမ်းၵူႈလိူၼ် ၵူႈလိူၼ် မိူဝ်ႈႁဝ်းႁဵၼ်းၼၼ်ႉ ႁဝ်းၽိမ်းၸႂ်ႉၽိမ်းၸၢႆႇၵေႃႈ လိူဝ်ဝႆႉ 1 လိူၼ်ၼႆႉ 2,000 1,000 2,000 ၼႆၵေႃႈ တႅၼ်းၸွမ်း တႅၼ်းၸွမ်း ႁႂ်ႈၼၼ်ႉၵေႃႈလႆႈ။ ၶႂ်ႈဝႃႈၼႆ လႆႈ full scholarship သေယဝ်ႉၵေႃႈ လူဝ်ႇလႆႈမီးငိုၼ်းသမ်လွင်ဝႆႉၶႃႈၼေႃႈ။ ၵမ်း လူဝ်ႇလႆႈမီးဝႆႉၶႃႈ။ ပေႃးမၼ်းယၢပ်ႇ မၼ်းတေသဵင်ႈ မၼ်းတေသဵင်ႈတီႈၵႃႈယူႇၵႃႈၵိၼ်ၼၼ်ႉၼႃႇ မၼ်းတၢႆၼႃႇ။ ၵႃႈႁဵတ်းၶိုၼ်ႈမိူၼ်ၵႃႈၵွပ်ႇပီႇ ၵႃႈသိုဝ်ႉပၢဝ်ႉ ၸိူဝ်းၼၼ်ႉၼႃႇၼေႃႈ။ ၸိူဝ်းၼၼ်ႉတႄႉ ၵေႃႈသဵင်ႈၵၼ်ၼႃႇ။ ၵႃႈၶူဝ်း ၵႃႈယူႇၵႃႈၵိၼ် ၵႃႈၶူဝ်း တၢင်းၵိၼ်။ ဢေႃႈ ၵေႃႈယူႇၸွမ်းတီႈၼႆႈတႄႉၵေႃႈ ၵႃႈမႃးတႄႉၵေႃႈ ဢမ်ႇသဵင်ႈယဝ်ႉၼေႃႈ။ ၸဝ်ႈၶႃႈ ၸွမ်းတီႈၼႆႈ တီႈႁေႃၽၵ်း တီႈယူႇတီႈၵိၼ် တီႈၼွၼ်းတႄႉၼႆႉတႄႉ ယူႇသုတ်းၼႆႉ 3,500 ဝၢတ်ႇလႆႈ တီႈသဵင်ႈယဝ်ႉၶႃႈ။ 35,000 ၼႆႉ ယူႇၵေႃႉလဵဝ်ဢႃႈ။ ယူႇၵေႃႉလဵဝ်။ ယူႇၵေႃႉလဵဝ်ၼေႃႈ။ ၵေႃႉလဵဝ်။ မၢင်တီႈၵေႃႈ တေလႆႈယူႇတီႈ ယူႇလႆႈၵေႃႉလဵဝ်၊ မၢင်တီႈၵေႃႈ ယူႇလႆႈသွင်ၵေႃႉ ၵေႃႉသွင်ၵေႃႉ သၢမ်ၵေႃႉ ၵေႃႉသွင်ၵေႃႉၼႆႉ သွင်ၵေႃႉ သျႄးၵၼ် သျႄးၵၼ်ယူႇဢႃႈ။ တႄႉဝႃႈ ႁူမ်ႈၵၼ် ႁူမ်ႈၵၼ်ၸၢႆႇ ၼၼ်ႉၼႆႉ ၵႃႈႁွင်ႈ ၵႃႈၼမ်ႉ ၵႃႈၾႆး ၼႆႉ ၼႃႇ။ ၸဝ်ႈယူႇလႆႈ ႁႃမႃးၵေႃႈ ၽၵ်း ႁႃၵျွင်းယူႇၼၼ်ႉၼႃႇ ၸဝ်ႈ။ ဢူဝ်ႇၶေႇ မိူဝ်းၼေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ၶွပ်ႈၸႂ်ယႂ်ႇၼမ်ထိုင် ပီႈလဝ်ႈၶိူဝ်းၼႆႉၶႃႈၼေႃႈ တီႈဢွၼ်လႄႇၼႂ်း ၵႆႉၵႆႉ ၼွင်ႉ တီႈဢွၼ်လႄႇၼႂ်းတီႈၸၼ်ႉၸွမ် လင်သိတ်ႉ ယဝ်ႉၵေႃႈ တီႈပၼ်ၶေႃႈမုၼ်း တီႈ MA ႁဝ်းၶႃႈၼေႃႈ။ ဢေႃႈၶႃႈ ပဵၼ်ယႂ်ႇၼႃႇၼွင်ႉၶႃႈၼေႃႈ။ ဢူဝ်ႇၶေႇ။